ဢေႃႈၶႃႈ ၽွင်းပၢင်တိုၵ်း သိုၵ်းမၢၼ်ႈႁူမ်ႈ သိုၵ်းပဢူဝ်း PNO တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းမိူင်းတႆးပွတ်းၸၢၼ်း ၸမ်ၶၢဝ်းတၢင်း 2 လိူၼ်ၼႆႉ ၵူၼ်းမိူင်းၺႃးၸၢၵ်ႇမၢၵ်ႇလူႉတၢႆ ဢမ်ႇယွမ်း 50 ၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၵူၼ်းၼုမ်ႇပဢူဝ်း ပဢူဝ်း Youth Organization ဢွၵ်ႇဝႆႉဝႃႈ တင်ႈတႄႇဝၼ်းထီႉ 21 လိူၼ်ၸၼ်ႇၼဝႃႇရီႇ ထိုင်ဝၼ်းထီႉ 18 လိူၼ်မၢတ်ႉၶျ် ပီ 2024 ၼႆႉ ၵူၼ်းမိူင်းၼႂ်းၸႄႈဝဵင်းပၢင်လွင်း ဝဵင်းႁူဝ်ပူင်း ဝဵင်းသီႇသႅင်ႇ ၺႃးၸၢၵ်ႇမၢၵ်ႇမၢတ်ႇၸဵပ်း 64 ၵေႃႉ လူႉတၢႆ 49 ၵေႃႉ ၼႂ်းၼၼ်ႉ ပႃးလုၵ်ႈဢွၼ်ႇလူႉတၢႆ 10 ၵေႃႉယဝ်ႉၼႆၶႃႈ။ ၽွင်းပၢင်တိုၵ်း သိုၵ်းမၢၼ်ႈႁူမ်ႈ သိုၵ်းပဢူဝ်း PNO တင်း တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႆႉ သိုၵ်းမၢၼ်ႈၸႂ်ႉတရူၼ်း ႁိူဝ်းမိၼ်တိုၵ်း ယိုဝ်းၵွင်ႈလူင် မၢၵ်ႇလူင်သႂ်ႇ ၼႂ်းဝၢၼ်ႈၼႂ်းဝဵင်း ႁဵတ်းႁႂ်ႈလုမ်းၸၢႆးဝတ်ႉဝႃးၽႃသိုဝ်ႇလႄႈ ႁိူၼ်းယေးၵူၼ်းမိူင်း လူႉၵွႆမွၵ်ႈ 429 လင်။ လိူဝ်ၼၼ်ႉ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း ၼႂ်းၸႄႈဝဵင်းပၢင်လွင်း ဝဵင်းႁူဝ်ပူင်း ဝဵင်းသီႇသႅင်ႇ လႆႈပၢႆႈၽေးပၢင်တိုၵ်း ဢမ်ႇယွမ်း 100,000 ယဝ်ႉၼႆၶႃႈ။ ယၢမ်းလဵဝ် ၵူၼ်းပၢႆႈၽေးၸိူဝ်းၼႆႉ ဢွၼ်ပၢႆႈၵႂႃႇယူႇၸွမ်းဝတ်ႉဝႃးၽႃသိုဝ်ႇ ၸွမ်းႁိူၼ်းယေးပီႈၼွင်ႉ မၢင်ၸိူဝ်းၵေႃႈ ဢွၼ်ပၢႆႈသွၼ်ႈယူႇဝႆႉ ၸွမ်းထိူၼ်ႇၸွမ်းလွႆ။ မၢင်တီႈ ယင်းၺႃးၸုမ်းယိပ်းၵွင်ႈၵၢင်ႇၶဝ် တဵၵ်းၸႂ်ႉႁႂ်ႈပွၵ်ႈၶိုၼ်းႁိူၼ်းယေး။ လွင်ႈၼႆႉ ႁဵတ်းႁႂ်ႈၵူၼ်းပၢႆႈၽေးၶဝ် ဢွၼ်ၵၼ်မႆႈၸႂ် သင်ပွၵ်ႈၶိုၼ်းႁိူၼ်းယေးၼႆ ၵူဝ်တိူဝ်ႉၺႃးၸၢၵ်ႇမၢၵ်ႇ ၵူဝ်ဢမ်ႇမီးလွင်ႈႁူမ်ႇလူမ်ႈသၢႆၸႂ်ၸဝ်ႈၵဝ်ႇၼႆၶႃႈ။